မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 10 လိူၼ်ထူၼ်ႈ 3 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၶႃႈၼေႃႈ တေဢဝ်တင်းပွင်ႇၵႂၢမ်း ဢၼ်မီးၸိုဝ်ႈဝႃႈ သိုၵ်းတဢၢင်း TNLA ၶဝ်ၼႆႉ ႁဵတ်းႁိုဝ်ၸတ်းၵၢၼ် လွင်ႈၶုတ်းဢွၵ်ႇၶူဝ်းႁႄႈတိုၼ်းလၢင်း တီႈၼႂ်းမိူင်းၵုတ်ႈၼႆႉၶႃႈဢေႃႈ။ တေဢဝ်တင်းပွင်ႇၵႂၢမ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ တင်ႈတႄႇၼႂ်းပီ 2024 ၼၼ်ႉမႃး သိုၵ်းလွႆ TNLA ၶဝ် ပိုၼ်ၽၢဝ်ႇယိုတ်းၵုမ်းၵမ်လႆႈ ၸႄႈဝဵင်းမိူင်းၵုတ်ႈမႃး။ ဝဵင်းမိူင်းၵုတ်ႈၼႆႉ ပဵၼ်ဢွင်ႈတီႈဢၼ်ဢွၵ်ႇသႅင်လီသႅင်လႅင် သႅင်ဢၼ်မီးၵႃႈၶၼ်ယႂ်ႇၵိုဝ်းပိုၼ်းဢွၵ်ႇၼမ်ၼႆႉၶႃႈ။ ဝၢႆးလင်ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်မႃးၼႆႉ ၸုမ်းၽွင်းငမ်းမိူင်းၵုတ်ႈၵေႃႈ လႅၵ်ႈလၢႆႈမႃး။ ဢိင်ၼိူဝ်လွင်ႈၼႆႉသေလႄႈ ၽူႈမီးပိုၼ်ႉႁူႉလႄႈ ၵူၼ်းမိူင်းၵမ်ႈပႃႈၼမ် ဢွၼ်ၵၼ်ထတ်းသၢင်ၼိူဝ်လွင်ႈၵၢၼ်ၶုတ်းဢွၵ်ႇသႅင်လီသႅင်လႅင်ၵိုဝ်းပိုၼ်းၸိူဝ်းၼႆႉယူႇ ဝႃႈၼႆၶႃႈ။ ဝဵင်းမိူင်းၵုတ်ႈၼႆႉ ဢၼ်ၵူၼ်းၵမ်ႈပႃႈၼမ် မၵ်းမၼ်ႈဝႃႈ ပဵၼ်ဝဵင်းမေႃႇငိုၼ်းမေႃႇတွင်း တွၼ်ႈတႃႇၸဝ်ႈပၢႆးမၢၵ်ႈမီး ဢၼ်ႁၼ်လီၵမ်ႉထႅမ်သိုၵ်းမၢၼ်ႈ ၶရူဝ်ႇၼီႇ ၸိူဝ်းမီးလွင်ႈၵပ်းသၢၼ်ၸမ်ၸႂ်ၵၼ်တင်းၸွမ်သိုၵ်းလူင် ၼႂ်းတပ်ႉသိုၵ်းမၢၼ်ႈ ပၢၼ်သိုပ်ႇပၢၼ်ၼၼ်ႉ။ ဝၢႆးသေၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်ၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ႁူမ်ႈၵၼ်တင်းၸုမ်းမွႆးလီမၼ်းသေလႄႈ ယိုဝ်းတိုၵ်းၵုမ်းၵမ်လႆႈၵႂႃႇၼႆၶႃႈ။ ဝၢႆးသေသိုၵ်းတဢၢင်း TNLA တိုၵ်းလႆႈဝဵင်းသေ ၵုမ်းၵမ်လႆႈႁိုင်ၶၢဝ်းတၢင်း 3 လိူၼ်ၼၼ်ႉ တပ်ႉသိုၵ်းတဢၢင်း TNLA ၶဝ် ၽွတ်ႈႁႅၼ်းၵေႃႇမတီႇ ၽၢႆႇၸတ်းၵၢၼ် ၵၢၼ်ၶုတ်းသႅင် ၼႂ်းၸႄႈဝဵင်းမိူင်းၵုတ်ႈမႃး တႄႇပိုတ်ႇပၼ်တိုဝ်ႉတၢင်း ႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ သိုပ်ႇႁဵတ်းၵၢၼ်ၶုတ်းသႅင်ၵႂႃႇ ၸွမ်းၼင်ႇပွင်ပဵၼ်လႆႈ ဝႃႈၼႆၶႃႈ။ လႆႈႁူႉဝႃႈ ၶုၼ်မိူင်းဢၼ်ၵုမ်းၵမ်ၸႄႈဝဵင်း လႅၵ်ႈလၢႆႈၵႂႃႇသေတႃႉ ၵူၼ်းမိူင်းၼႂ်းပိုၼ်ႉတီႈ ယင်းတိုၵ်ႉဢမ်ႇမီးသုၼ်ႇလႆႈႁဵတ်းၵၢၼ်ၶုတ်းသႅင် တဵမ်တဵမ်ထူၼ်ႈထူၼ်ႈၼႆၶႃႈဢေႃႈ။ မိူဝ်ႈပၢၼ်သိုၵ်းမၢၼ်ႈၵုမ်းၵမ်မႃး ပၢၼ်သိုပ်ႇပၢၼ်ၼႆႉ ၶွမ်ႇပၼီႇလူင် ၸိူဝ်းဢၼ်ၵွင်ႉၵၢႆႇၵၼ်တင်းသိုၵ်းမၢၼ်ႈသေလႄႈ မီးသုၼ်ႇလႆႈၶုတ်းသႅင်လႅင် တီႈမိူင်းၵုတ်ႈၼႆႉ မီးယူႇ 10 ဢွင်ႈတီႈၼႆၶႃႈ။ ဝၢႆးသေသိုၵ်းတဢၢင်း TNLA မႃးၵုမ်းၵမ်ဝဵင်းမိူင်းၵုတ်ႈၼႆႉ ၶွမ်ႇပၼီႇၵၢၼ်ၶုတ်းသႅင်လႅင် ပတမျႃး ၼၵႃး ဢၼ်ဢူးၼေႇဝိၼ်းထုၼ်း ၵႅမ်ၽူႈၼမ်းၼႂ်းၸုမ်းၸိူဝ်ႉၸၢတ်ႈပဢူဝ်း PNO လႄႈ ၽူႈႁပ်ႉပုၼ်ႈၽွၼ်းၽၢႆႇၵၢၼ်မၢၵ်ႈမီး ပဵၼ်ၸဝ်ႈၶွင်ၶွမ်ႇပၼီႇ ရတၼႃႇသိၼ်ႇ ၶွမ်ႇပၼီႇ လီႇမိတႅတ်ႉ ၸပျူႇၵျေႃႇဢွင်ႇ ဢိၵ်ႇပႃးတင်း ၶွမ်ႇပၼီႇ တၵ်ႉၼၢႆႇဢွင်ႇ လႄႈ ၶွမ်ႇပၼီႇထႅင်ႈလၢႆလၢႆဢၼ်ၼႆႉ ၺႃးဢိုတ်းပႅတ်ႈၼႆၶႃႈ။ ဢမ်ႇမီးသုၼ်ႇလႆႈသိုပ်ႇၶုတ်းဢဝ်သႅင်လႅင်ဢွၵ်ႇထႅင်ႈ ဝႃႈၼႆၶႃႈ။ ၵူၺ်းၵႃႈ ဢွင်ႈတီႈၸိူဝ်းဢၼ်သိုၵ်းတဢၢင်း TNLA ႁၢမ်ႈဢမ်ႇပၼ်ၶုတ်းသႅင်ဢွၵ်ႇထႅင်ႈၸိူဝ်းၼၼ်ႉ ယၢမ်းလဵဝ်ၼႆႉ ယူႇတီႈၽၢႆႇတႂ်ႈလွင်ႈၸတ်းၵၢၼ် တပ်ႉသိုၵ်းတဢၢင်း TNLA သေ တႄႇၶၵ်ႉၵၢၼ် ႁဵတ်းၵၢၼ်ၶုတ်းသႅင်လႅင်မႃးၶိုၼ်း ၵမ်ႈၼမ်ယဝ်ႉၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်တၢင်းၽၢႆႇ TNLA ၶဝ်ၶိုၼ်းမႃးႁဵတ်းၵၢၼ်ၵႂႃႇ ႁင်းၶဝ်ၶိုၼ်းၼႆၶႃႈ။ လႆႈႁူႉဝႃႈ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA တင်းသိုၵ်းဝႃႉ UWSA ၶဝ် ႁူမ်ႈၵၼ်ၶုတ်းဢဝ်သႅင်လႅင် ဢွင်ႈတီႈဢၼ်ၵူၼ်းမိူင်းၼႂ်းပိုၼ်ႉတီႈ ဝႆႉပဵၼ်ဢွင်ႈႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ မႃးပၢၼ်သိုပ်ႇပၢၼ်ၸိူဝ်းၼၼ်ႉပႃးၼႆၶႃႈ။ တေလႆႈဝႃႈ တၢင်းၽၢႆႇ TNLA ၼႆႉ ႁူမ်ႈၵၼ်တင်းသိုၵ်းၵူဝ်းၵၢင်ႉ ယဝ်ႉၵေႃႈ ႁူမ်ႈၵၼ်တင်းသိုၵ်းဝႃႉသေလႄႈ တင်ႈၶွမ်ႇပၼီႇၶိုၼ်ႈမႃးသေလႄႈ ၶုတ်းဢဝ်ႁင်းၵူၺ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တၢင်းၽၢႆႇသိုၵ်းဝႃႉၶဝ်ၼႆႉၵေႃႈ မီးၶွမ်ႇပၼီႇၶွင်ၶဝ်ယူႇယဝ်ႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵုတ်ႈ လၢတ်ႈၼႄဝႃႈ ၶဝ်ၵႂႃႇၶုတ်းဢဝ်သႅင်လႅင် ဢွင်ႈတီႈၵွၵ်ႉၵုၼ်း ပတမျႃးၼၼ်ႉၶႃႈ ၽႂ်ၵေႃႈဢမ်ႇၵဵဝ်ႇၶႃႈ။ ၶဝ်ၵႂႃႇၶုတ်းဢဝ်သႅင်လႅင်တီႈၼၼ်ႈၼၼ်ႉ မိူဝ်ႈလဵဝ် ပေႃးယွၵ်းယွႆးလူင်းဝႆႉယဝ်ႉၶႃႈ။ ၶဝ်ၵူၺ်းဢွၵ်ႇပိူင်ဝႃႈ တေဢမ်ႇလႆႈၶုတ်းဢဝ်ၼမ်လူၼ်ႉပူၼ်ႉလိူဝ်ၼႆသေ ၶဝ်သမ်ႉႁဵတ်းၶိုၼ်း ဝႃႈၼႆၶႃႈဢေႃႈ။ ဢၼ်ၶုတ်းဢဝ်သႅင်လႅင် ယူႇတီႈၼႂ်းမိူင်းၵုတ်ႈၼႆႉ လႆႈႁူႉဝႃႈ ပဵၼ်တပ်ႉသိုၵ်းတဢၢင်း ၵမ်ႈပႃႈၼမ်သေလႄႈ ၵူၼ်းမိူင်းၼႂ်းပိုၼ်ႉတီႈသမ်ႉ ၵူၺ်းလႆႈၵႂႃႇႁဵတ်းၵူၼ်းၵိၼ်ၸၢင်ႈ ႁဵတ်းၵၢၼ်ၵိၼ်ငိုၼ်းလိူၼ်သေလႄႈ ၶုတ်းသႅင်ပၼ်ၶဝ်ၵူၺ်း ဝႃႈၼႆၶႃႈ။ တႃႇၵူၼ်းမိူင်းၼႂ်းပိုၼ်ႉတီႈ တေႁဵတ်းၵၢၼ်ၶုတ်းသႅင်လႆႈ ဢီးလိတ်းဢွတ်းဢွတ်းၼၼ်ႉ လႆႈယွၼ်းၶႂၢင်ႉတီႈၽၢႆႇဢုပ်ႉပိူင်ႇ ၼႂ်းပွၵ်ႉၼႂ်းဢိူင်ႇ ဢွၼ်တၢင်းသေလႄႈ တေလႆႈမီးပႃးဝႂ်သၢင်းၶွၼ်ႇ ဝႂ်သၢင်းၶွၼ်ႇၼၼ်ႉ ၸႂ်ႉတိုဝ်းလႆႈပဵၼ်တၢင်းၵၢၼ် ႁိုင်ၶၢဝ်းတၢင်း 1 ပီသေလႄႈ မီးသုၼ်ႇလႆႈၶုတ်းဢဝ်သႅင် တႃႇၼိုင်ႈလွၵ်းၵူၺ်းၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ပေႃးၵႂႃႇတၢင်ႇဝႂ် ယွၼ်းသုၼ်ႇလႆႈၶုတ်းသႅင်ၼႆ ၶဝ်ဢမ်ႇလၢတ်ႈလီပၼ်ၶႃႈ။ ၶဝ်လၢတ်ႈဝႃႈ ပၼ်ႁဝ်းၶုတ်းၵႃႈၼင်ႇပွင်ပဵၼ်လႆႈၼႆၵူၺ်း။ ဢွင်ႈတီႈဢၼ်သႅင်လႅင်ဢွၵ်ႇၶႅမ်ႉၼႆႉ ၶဝ်ပေႃးသိမ်းဢဝ်ၵႂႃႇမူတ်းယဝ်ႉ ဝႃႈၼႆၶႃႈ။ လွၵ်းၵၢၼ်ၶုတ်းသႅင်ၼႂ်းမိူင်းၵုတ်ႈ ဢၼ်ၵူၼ်းမိူင်းၼႂ်းပိုၼ်ႉတီႈ မီးသုၼ်ႇလႆႈၶုတ်းၼႆႉ ဢေႇႁႅင်းတႄႉတႄႉလႄႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးၵၢၼ်ႁႃၵိၼ်လဵင်ႉတွင်ႉ ထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈၶုတ်းသႅင် ၼႂ်းဝဵင်းမိူင်းၵုတ်ႈၼႆႉ ၽူႈၶၢၼ်ပၢၵ်ႇတပ်ႉသိုၵ်းတဢၢင်း လူၺ်းယေႇဢူး တွပ်ႇဝႆႉတီႈသိုဝ်ႇၶၢဝ်ႇ BBC ဝႃႈ ၸိူဝ်းဢၼ်ၶႂ်ႈၶုတ်းဢဝ်သႅင် ၸွမ်းၼင်ႇႁႅင်းပွင်ၸဝ်ႈၵဝ်ႇမီးၼၼ်ႉ ၵႂႃႇတၢင်ႇမၢႆၽၢင် တီႈၵေႃႇမတီႇၽၢႆႇၸတ်းၵၢၼ်ၶုတ်းသႅင်ၼၼ်ႉလႆႈယူႇ။ ပေႃးဝႃႈသွင်ႇပၼ်ၶွၼ်ႇ ၸွမ်းၼင်ႇမုၵ်ႉၸုမ်းမၵ်းတတ်းဝႆႉၼၼ်ႉ ၸင်ႇတေပၼ်ၶုတ်းပဵၼ်တၢင်းၵၢၼ် ဝႃႈၼႆၶႃႈ။ တီႈၼႂ်းသိုဝ်ႇၶၢဝ်ႇမႄႈၶွင် ပိုၼ်ၽၢဝ်ႇဝႆႉဝႃႈ ႁူဝ်ပဝ်ႈၵေႃႇမတီႇၽၢႆႇၸတ်းၵၢၼ်ၶုတ်းသႅင်ၼႆႉ ပဵၼ်ဢူၵ်းတႃးမွင်းၼႆၶႃႈၼေႃႈ ၽူႈၶဝ်ႈၸုမ်းၵေႃႇမတီႇငဝ်ႈငုၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဝႃႈၼႆၶႃႈဢေႃႈ။ တႄႇၼႂ်းဝၼ်းထီႉ 11 လိူၼ်ထူၼ်ႈ 11 2024 မႃး ၶၢဝ်းယၢမ်းၵၢင်ၶမ်ႈ ၶၢဝ်းတၢင်း 1 လိူၼ်ၼႆႉၶႃႈၼေႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်သေလႄႈ မိူဝ်းပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢွင်ႈတီႈၸိူဝ်းၶဝ်ၶုတ်းသႅင်လႅင်ဢွၵ်ႇၼၼ်ႉ လၢႆလၢႆပွၵ်ႈသေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆၸွမ်း ဢမ်ႇယွမ်း 10 ၵေႃႉ မၢတ်ႇၸဵပ်းၸွမ်းထႅင်ႈတင်းၼမ်လႄႈ တုမ်ႉတိူဝ်ႉပႃးႁိူၼ်းယေးၵူၼ်းမိူင်း လူႉၵွႆၵႂႃႇ ၼပ်ႉႁူဝ်သိပ်းလင်မၼ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၶၢဝ်ႇငၢဝ်း ဢမ်ႇၼၼ် ပွင်ႇၵႂၢမ်းလႄႈ ၶေႃႈထတ်းသၢင်ၼႆၵေႃႈ ဝႃႈလႆႈၼႆၶႃႈၼေႃႈ။ လွင်ႈဢၼ်တၢင်းၽၢႆႇတပ်ႉသိုၵ်းတဢၢင်း TNLA ၶဝ်သိုပ်ႇၶတ်းၸႂ်ၶုတ်းဢဝ်သႅင် တီႈၼႂ်းမိူင်းၵုတ်ႈၼႆၶႃႈ။ ပွင်ႇယၢမ်းပိူၼ်ႈၶုတ်းဢဝ်သႅင်လႅင်သႅင်လီ ၶွင်ၵႃႈၶၼ်ယႂ်ႇၼႂ်းမိူင်းတႆးယူႇၼၼ်ႉၼႆၶႃႈ။ ႁဝ်းၶႃႈတေလႆႈႁၼ်ဝႃႈ တၢင်းၽၢႆႇသိုၵ်းတႆးႁဝ်း သွင်ၸုမ်းသမ်ႉ ၵုမ်ႇၽိတ်းမေႃးၵၼ်သေလႄႈ ပိုတ်းယိုဝ်းၵၼ် ႁိမ်တီႈယူႇၵၼ် လူင်းမႃးပွတ်းၸၢၼ်း ႁဵတ်းၼႆယူႇၼႆၶႃႈၼေႃႈ။ တၢင်းပွတ်းၸၢၼ်းၼႆႉတႄႉၵေႃႈ တေဢမ်ႇပေႃးမီးမေႃႇသႅင် မေႃႇငိုၼ်း မေႃႇၶမ်း မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇၼႆႉၼေႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းမီးလၢႆလၢႆပိုၼ်ႉတီႈ ဢၼ်မီးမေႃႇသႅင် မေႃႇၶမ်း ၼႆၶႃႈၼေႃႈ။ ၼႆႉၵေႃႈ သိုၵ်းတႆးႁဝ်းၶႃႈ ထုၵ်ႇလီမိူဝ်းႁႃႁိမ်ပိူၼ်ႈၽွင်ႈ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ မႃးႁႃႁိမ်တီႈယူႇၵၼ်ယူႇ တၢင်းပွတ်းၸၢၼ်းၼႆႉ ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁႅင်းၵၢၼ်ယိင်း လႄႈ ၸုမ်းၼၢင်းယိင်း ၼႂ်းမိူင်းထႆး ၼႄဢဵၼ်ႁႅင်း ၼႂ်းဝၼ်းၼၢင်းယိင်းလုမ်ႈၾႃႉ ၼႆၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 3 2025 ၸုမ်းတူင်ႉၼိုင် တူင်ႇဝူင်းၵူၼ်း ၼႂ်းမိူင်းႁူမ်ႈတုမ် မိူင်းထႆး ႁူမ်ႈၵၼ်ၸတ်းႁဵတ်း ဝၼ်းၼၢင်းယိင်းလုမ်ႈၾႃႉ တီႈဝဵင်းၵဵင်းမႂ်ႇ ၸိုင်ႈထႆး ဝႃႈၼႆၶႃႈ။ ဝၼ်းၼၢင်းယိင်းလုမ်ႈၾႃႉ ၸုမ်းသုၼ်ၵၢၼ်လဵပ်ႈႁဵၼ်း လွင်ႈၼၢင်းယိင်း ၸၼ်ႉၸွမ်ဝဵင်းၵဵင်းမႂ်ႇ CMU ၼႆႉ ဢွၼ်ၼႅင်ႈၵၼ် လၢႆလၢႆၸုမ်း တင်းတူင်ႇဝူင်းၼၢင်းယိင်း ၼႂ်းမိူင်းႁူမ်ႈတုမ် မိူင်းမၢၼ်ႈ မိူင်းထႆး ႁူမ်ႈၵၼ်သေလႄႈ ၸတ်းႁဵတ်းဝၼ်းၼၢင်းယိင်းလုမ်ႈၾႃႉ တီႈသၢမ်ၵသၢတ်ႈ ဢွင်ႈတီႈႁၢင်ႈၶုၼ်ႁေႃၶမ်းသၢမ်ၸဝ်ႈ ဢၼ်မီးၵၢင်ဝဵင်းၵဵင်းမႂ်ႇ ၼႆၶႃႈ။ ပၢင်ၼႄဢဵၼ်ႁႅင်း ဢွၵ်ႇသဵင်ၵၢင်ၸႂ်ၼၢင်းယိင်းၼႆႉ တႄႇၶၢဝ်းယၢမ်းႁူဝ်ၶမ်ႈ 5 မူင်း မိူင်းထႆး ၼႆၶႃႈၼေႃႈ တေႃႇပေႃးထိုင် 9 မူင်းၶိုင်ႈ ၼႆၶႃႈ။ ၶၢဝ်းယၢမ်း 5 မူင်းၶိုင်ႈၼၼ်ႉ ၽူႈၶဝ်ႈႁူမ်ႈတင်းသဵင်ႈ ၽွမ်ႉၵၼ်ပႆတၢင်းၼႄဢဵၼ်ႁႅင်း ဢွၵ်ႇသဵင် လုၵ်ႉတီႈၽၵ်းတူတႃႈပႄးသေလႄႈ ပႆတၢင်းၼႄၵၢင်ၸႂ် မႃးထိုင်တီႈသၢမ်ၵသၢတ်ႈယဝ်ႉ ၸင်ႇၶိုၼ်းၶွၼ်ႈတုမ်ၵၼ်တီႈ ၸတ်းပၢင်ဢုပ်ႇၶႆႈ လွင်ႈၼၢင်းယိင်းလႄႈ ၼႄလၢႆးၵႃႈလၢႆးဝႅၼ်ၵမ်ႈၽွင်ႈ။ ၽူႈၶဝ်ႈႁူမ်ႈပၢင်ပွႆး တေမီးယူႇမွၵ်ႈ 300 ပၢႆ ဝႃႈၼႆၶႃႈ။ ပၢင်ၼႄဢဵၼ်ႁႅင်းၼၢင်းယိင်းၼႆႉ တေမီး 17 ၸုမ်း။ ယူႇတီႈ 17 ၸုမ်း မီးၶေႃႈတုၵ်းယွၼ်းယူႇ ၸဵတ်းၶေႃႈ။ ၼႂ်းၼၼ်ႉ ၼိုင်ႈ ႁႂ်ႈလူင်ပွင်ၸိုင်ႈထႆး တူၺ်းလူၸွႆႈထႅမ်ပၼ်ၼၢင်းယိင်းလႄႈ လုၵ်ႈဢွၼ်ႇ ၸိူဝ်းဢၼ်ထုၵ်ႇပူၼ်ႉပႅၼ် လူႉလၢႆသုၼ်ႇလႆႈသုၼ်ႇပဵၼ်ၵူၼ်း ထုၵ်ႇႁဵတ်းႁၢႆႉလႄႈ ဢမ်ႇမီးတီႈယူႇတီႈၵိၼ် ၸိူဝ်းၼၼ်ႉၼႆၶႃႈ။ သွင် ၸွႆႈထႅမ်ပၼ်ၼၢင်းယိင်း ၵူႈၸၼ်ႉထၢၼ်ႈ ၵူႈသႅၼ်းပၢၼ် ႁႂ်ႈၼၢင်းယိင်းလႆႈမႃးပဵၼ်ၽူႈၶဝ်ႈႁူမ်ႈပႃးႁူမ်ႈသၢင်ႈ ၼႂ်းၵၢၼ်လႅၵ်ႈလၢႆႈသုၼ်ႇလႆႈၽဵင်ႇပဵင်းၵၼ် ၵူႈယိင်းၸၢႆးလႄႈ ၵူႈငႅင်ႈၼႆၶႃႈၼေႃႈ။ သၢမ် ႁႂ်ႈလူင်ပွင်ၸိုင်ႈ ၵမ်ႉထႅမ်ပၼ်ႁႂ်ႈၼၢင်းယိင်း လႆႈၶဝ်ႈပႃးၼႂ်းၵၢၼ်မိူင်း ႁႂ်ႈလႆႈၶဝ်ႈႁူမ်ႈၼႂ်းၵၢၼ်ၵႄႈပၼ်ႁႃၵၢၼ်မိူင်း ဝႃႈၼႆၶႃႈ။ သီႇ ႁႂ်ႈၵမ်ႉထႅမ်ပၼ် ႁႂ်ႈႁၼ်လီ ႁႂ်ႈၽူႈယိင်းလႆႈၶဝ်ႈႁူမ်ႈပႃးၼႂ်းၵၢၼ်ပွင်သၢင်ႈ တႃႇသုၼ်ႇလႆႈသုၼ်ႇပဵၼ် လႄႈ လွင်ႈၽဵင်ႇပဵင်း ၼႂ်းတူင်ႇဝူင်းၵူၼ်း ထိုင်ၸၼ်ႉၸိုင်ႈမိူင်း လႄႈ ၸၼ်ႉလုမ်ႈၾႃႉၼႆၶႃႈ။ ႁႃႈ ယႃႇတဵၵ်းတဵင်ၼၢင်းယိင်း ၸိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၵူႈၸၼ်ႉထၢၼ်ႈ ႁႂ်ႈၸွႆႈထႅမ်ပူၵ်းပွင်ပၼ်ပႃးၼႆၶႃႈ။ ႁူၵ်း ႁႂ်ႈလူင်ပွင်ၸိုင်ႈထႆး ပၼ်ႁႅင်းဢီးလႄႈ မီးလွင်ႈႁဵတ်းပၵ်းပိူင်မၢႆမီႈ တႃႇတေၸွႆႈထႅမ်ပၼ် ၼႂ်းသုၼ်ႇလႆႈသုၼ်ႇပဵၼ်ၼၢင်းယိင်း ႁႂ်ႈလူင်ပွင်ၸိုင်ႈထႆးဝႆႉၼၵ်း ပႃးၸဵမ်လိၵ်ႈၵိၼ်ၵႅၼ်ႇ ၸိူဝ်းဢၼ်လႆႈလူင်းလၢႆးမိုဝ်းဝႆႉ လႄႈ ဢၼ်လႆႈလူင်းလၢႆးမိုဝ်းဝႆႉတင်းမူတ်း ၸိူဝ်းၼၼ်ႉၼႆၶႃႈၼေႃႈ။ ၸဵတ်း တုၵ်းယွၼ်းႁႂ်ႈလူင်ပွင်ၸိုင်ႈထႆး ၶိုၼ်းမႄးၵူတ်ႇထတ်းတူၺ်း ပၵ်းပိူင်မၢႆမီႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းမိူင်းလႄႈ လဵပ်ႈႁဵၼ်းတူၺ်း လၢႆလၢႆတီႈ လၢႆလၢႆမိူင်း ႁႂ်ႈဢဝ်မႃးၸႂ်ႉ တွၼ်ႈတႃႇၵူၼ်းမိူင်းလႄႈ ၼၢင်းယိင်း ႁႂ်ႈမီးၽွၼ်းလီ ဝႃႈၼႆၶႃႈဢေႃႈ။ မိူၼ်ၼင်ႇၼႆ ၸုမ်းႁဵတ်းၵၢၼ်သုၼ်ႇလႆႈသုၼ်ႇပဵၼ်ၼၢင်းယိင်းၵေႃႈ မီးၶေႃႈတုၵ်းယွၼ်းၽႂ်မၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ် မုၵ်ႉၸုမ်းၼၢင်းယိင်း လၢႆလၢႆၸုမ်းၼႆၶႃႈ ႁူမ်ႈၵၼ်သေလႄႈ ဢွၵ်ႇမႃးၼႄၵၢင်ၸႂ် ၼႄဢဵၼ်ႁႅင်း ၼႆၵေႃႈဝႃႈလႆႈၼႆၶႃႈ တီႈၵဵင်းမႂ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸၢႆးၵေႃးလီယႃး မႂ်ႇသုင်ၶႃႈ။